ၸေႃႇၼမ်ႇလႆႈပႃႇတူဝ် လႃႇၽူဝ်တိူဝ်ႉပႃႇမေး ၸွႆႈၵၼ်ၸင်ႇလႆႈ မႆႈၵၼ်ဢမ်ႇလီ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇမဝ် ၸိူၵ်ႈၶၢတ်ႇၵေႃႈႁိူဝ်ႈလႆ မႆလုတ်ႇၵေႃႈၶဵမ်ဢွၵ်ႇ ၸိူၵ်ႈသၢမ်ၵိဝ် ယႄႇလိဝ်ႇယႄႇၶႅၼ်ႇမၼ်ႈ ၸၢႆႇၽူဝ်ႉၸၢႆႇၽႃႉ ၵႃႈဢမ်ႇတွၼ်ႈလိူဝ် ၸၢႆႇၽူဝ်ႉၸၢႆႇၽႃႉ ၵႃႈမႅတ်ႇၵေႃႈ ဢလၢင်ႇႁၢႆၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ယွၼ်းၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸိုဝ်ႈဝႃႈ ၸေးလေးပၢၼ်ၵဝ်ႇ .com လႄႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈလႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ၶွင်ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယွၼ်းႁၵ်ႉၼွင်ႉမႃးပေႃးႁိုင်ယဝ်ႉ ၶၢဝ်းယၢမ်းပုၼ်ႉမႃးတွမ်ငၢႆႈ ယၢမ်းၼႆႉ ၸႂ်ၼၢင်းမီးၼင်ႇႁိုဝ် တႅပ်းတတ်းႁႂ်ႈၸႂ်ယိၼ်းႁူႉလူႉ မွင်းပႂ်ႉၶေႃႈၵႂၢမ်းၼွင်ႉတွမ်ၼႄ ၸႂ်ၼႆႉၸႂ်ပေႃးႁႃငမ်းလႄႈ ၵေႃႈႁၵ်ႉၸၢႆးၼႂ်းၵုင်ႇၵၢင်ၼႂ် ဢဵၼ်ဢၼ်ဝႆႉသေၼၢင်းယင်းမီးၽႂ် ယိင်းၼၢင်းဢိူၺ်း ၸႂ်ဢွၼ်ႇသူၼ်း တေႃႇၼႂ်းၸၢႆးပီႈၼႄႇ ၸႂ်ဢမ်ႇလီမႆႈၵီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ ယိင်းၼၢင်းဢိူၺ်း ၸႂ်ဢွၼ်ႇသူၼ်း တေႃႇၼႂ်းၸၢႆးပီႈၼႄႇ ၸႂ်ဢမ်ႇလီမႆႈၵီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ မႆႈဢူႈၸႂ်ၼွင်ႉဢွၼ်ႇဢိူၺ်း ၵူဝ်ဢမ်ႇတိုၵ်းဢဝ်ပႅင်းႁၵ်ႉၵၼ် ယွၼ်းႁၵ်ႉၼွင်ႉမႃးပေႃးႁိုင်ယဝ်ႉ ၶၢဝ်းယၢမ်းပုၼ်ႉမႃးတွမ်ငၢႆႈ ယၢမ်းၼႆႉၸႂ်ၼၢင်းမီးၼင်ႇႁိုဝ် တႅပ်းတတ်းႁႂ်ႈၸႂ်ယိၼ်းႁူႉလူႉ မွင်းပႂ်ႉၶေႃႈၵႂၢမ်းၼွင်ႉတွမ်ၼႄ ၸႂ်ၼႆႉၸႂ်ပေႃးႁႃငမ်းလႄႈ ၵေႃႈႁၵ်ႉၸၢႆးၼႂ်းၵုင်ႇၵၢင်ၼႂ် ဢဵၼ်ဢၼ်ဝႆႉသေၼၢင်းယင်းမီးၽႂ် ယိင်းၼၢင်းဢိူၺ်း ၸႂ်ဢွၼ်ႇသူၼ်း တေႃႇၼႂ်းၸၢႆးပီႈၼႄႇ ၸႂ်ဢမ်ႇလီမႆႈၵီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ ယိင်းၼၢင်းဢိူၺ်း ၸႂ်ဢွၼ်ႇသူၼ်း တေႃႇၼႂ်းၸၢႆးပီႈၼႄႇ ၸႂ်ဢမ်ႇလီမႆႈၵီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ မႆႈဢူႈၸႂ်ၼွင်ႉဢွၼ်ႇဢိူၺ်း ၵူဝ်ဢမ်ႇတိုၵ်းဢဝ်ပႅင်းႁၵ်ႉၵၼ်။ ယွၼ်းႁၵ်ႉၼွင်ႉမႃးပေႃးႁိုင်ယဝ်ႉ ၶၢဝ်းယၢမ်းပုၼ်ႉမႃးတွမ်ငၢႆႈ ယၢမ်းၼႆႉၸႂ်ၼၢင်းမီးၼင်ႇႁိုဝ် တႅပ်းတတ်းႁႂ်ႈၸႂ်ယိၼ်းႁူႉလူႉ မွင်းပႂ်ႉၶေႃႈၵႂၢမ်းၼွင်ႉတွမ်ၼႄ ၸႂ်ၼႆႉၸႂ်ပေႃးႁႃငမ်းလႄႈ ၵေႃႈႁၵ်ႉၸၢႆးၼႂ်းၵုင်ႇၵၢင်ၼႂ် ဢဵၼ်ဢၼ်ဝႆႉသေၼၢင်းယင်းမီးၽႂ် ယိင်းၼၢင်းဢိူၺ်း ၸႂ်ဢွၼ်ႇသူၼ်း တေႃႇၼႂ်းၸၢႆးပီႈၼႄႇ ၸႂ်ဢမ်ႇလီမႆႈၵီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ ယိင်းၼၢင်းဢိူၺ်း ၸႂ်ဢွၼ်ႇသူၼ်း တေႃႇၼႂ်းၸၢႆးပီႈၼႄႇ ၸႂ်ဢမ်ႇလီမႆႈၵီႈဝႆႉ ၼွင်ႉဢွၼ်ႇၵူႈၸင်း ၸၢႆးႁၵ်ႉပိူၼ်ႈ မႆႈဢူႈၸႂ်ၼွင်ႉဢွၼ်ႇဢိူၺ်း ၵူဝ်ဢမ်ႇတိုၵ်းဢဝ်ပႅင်းႁၵ်ႉၵၼ်။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ တဵင်ႈႁဝ်းၶဝ်ႈၼႃႈလီၵွင်မွင်းယၢမ်းမျၢတ်ႈ မႃးႁူပ်ႉထူပ်းထိုင်ၺႃးၵၼ် ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၽိတ်ႉ လိူၼ် 7 မႂ်ႇ ၶိုၼ်ႈ 7 ၶမ်ႈ ဝၼ်းၽိတ်ႉၼႆလႄႈ ႁူပ်ႉထူပ်းထိုင်ၺႃး လွမ်မူၼ်ႈတူၼ်ၸႂ် သဵင်ၵွင်သဵင်မွင်း ၽိင်ႈထုင်းပၢႆးမွၼ်း တၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၶႃႈ။ တဵင်ႈႁဝ်းၶဝ်ႈၼႃႈလီၵွင်မွင်းယၢမ်းမႃး ႁူပ်ႉထူပ်းထိုင်ၺႃးၵၼ်မိူဝ်ႈၼႆႉ လွမ်မူၼ်ႈတူၼ်ၸႂ် ပဵၼ်ၼမ်ႉၵႂၢမ်း ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈၼမ်ႉၵႂၢမ်းတၢင်းႁၵ်ႉတၢင်းပႅင်း သဵၼ်ႈသၢႆမၢႆတၢင်းၶွင်ၸၢႆးပၢၼ်သႅင် ယွၼ်းႁၵ်ႉၼၢင်း ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၵေႃႈ ၵူၼ်းၸၢႆးယွၼ်းႁၵ်ႉၼၢင်း ၵမ်းၼၢင်းတေဝႃႈၼင်ႇႁိုဝ် ပႂ်ႉထႃႈထွမ်ႇယိၼ်းၸွမ်းၵၼ် တႄႇဢဝ်ငဝ်းတေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵုမ်ႈၵွမ်ႈၼွမ်းဝႆႈသႃ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈဢေႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jadepangkao.com တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈလုၵ်ႈလၢၼ်ပီႈၼွင်ႉတႆး တေသၼ်ထေႇ ၵိူတ်ႇဢွၵ်ႇတွင်ႉမႄႈမႃး ႁူပ်ႉထူပ်းထိုၵ်ႇၺႃး ဝၢၼ်ႈမိူင်းလႂ် ၸွမ်းၽႃႇသႃႇၸိူဝ်ႉၶိူဝ်းလႂ်ၵေႃႈယဝ်ႉ ၶႅၼ်းတေႃႈႁႂ်ႈလုၵ်ႈလၢင်းလုၵ်ႈလၢၼ် လိူတ်ႈၼိူဝ်ႉၸိူဝ်ႉၶႆႇတႆး မေႃဢုပ်ႇမေႃလၢတ်ႈ ႁၼ်တၢင်းဢယေးယႂ်ႇ လွင်ႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃၵႂၢမ်းၶႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ သူပ်းမေႃဢႃႈ ၼႃႈမေႃယုမ်ႉၵၼ်သေလႄႈ လႆႈသိုပ်ႇသၢၼ်တိုဝ်းၵမ်ဢဝ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵႂႃႇယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉ လႆႈၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႇတႆး မိူဝ်ႈၼႆႉ ဢဝ်ၽႆးၸပ်းတဵၼ်းတႆးလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၽႆးၸပ်းတဵၼ်းတႆး ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီ ၼႂ်းဝၼ်းမိူဝ်ႈၼႆႉ။ ၸိူဝ်းၸမ်ႉတၼ်းလႆႈတႆႈဝၼ်းမိူဝ်ႈၼႆႉ ဢမ်ႇတၼ်းလႆႈဢဝ်ၽႆးၸပ်းတဵၼ်းတႆႈဝၼ်းမိူဝ်ႈၼႆႉ ၵႂႃႇပုၵ်ႉၸေႃႇ ယွမ်းတၼ်းၶိုတ်းပိူၼ်ႈ ႁႂ်ႈပီႈၼွင်ႉႁဝ်းၶႃႈ ဢဝ်ၽႆးၸပ်းတဵၼ်းတႆႈလႆႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 15 ၵၢင်ၼႂ်လႆႈ ၵၢင်ၶမ်ႈလီ ဝၼ်းၼၼ်ႉၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇၵေႃႈ ဝႆႉၽၢႆႇၶႂႃမိုဝ်း ၵူႈၵႆႇတႆႈ ဝၼ်းၸၼေႇ ဝၼ်းသဝ် တီႈ 15 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼိုင်ႈပီၼိုင်ႈပွၵ်ႈ ဢွၼ်တၢင်းတီႈတေၶဝ်ႈဝႃႈ တင်းသတ်ႉထႃႇ ၸေႇတၼႃႇ ပုတ်ႉထပရိသၢတ်ႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ တီႈႁဝ်းၶႃႈ ယုမ်ႇယမ်ၼပ်ႉယမ်ယူႇၼႂ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ႁဝ်းလႆႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၵဵဝ်ႇၸႃး လႆႈသၢင်ႈတႃႇၼပႃႇရမီႇၸွမ်းၵၼ် ၵူႈပီပီၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီၼႆႉ ဢွၼ်တၢင်းတီႈတေၶဝ်ႈဝႃႈ တင်းသတ်ႉထႃႇႁဝ်းၶႃႈ တေပႃးၵၼ်ၵႂႃႇ လူႇၵၢပ်ႇဢၢပ်ႇ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး သိုဝ်ႈတၢင်းလိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 8 မႂ်ႇ ၶိုၼ်ႈ 9 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ တေလူႇၵၢပ်ႇဢၢပ်ႇ တေဢဝ်ၵၢင်ၼႂ် တေဢဝ် 9 မူင်း 10 မူင်းၼႆႉ ပေႃးလႆႈၵၢပ်ႇသွမ်းဝၼ်း ယဝ်ႉၵေႃႈလႆႈလဵင်ႉ ၶဝ်ႈဝၼ်း ၸိူဝ်းၸႃး ပုတ်ႉထပရိသၢတ်ႈ တီႈလႆႈႁူမ်ႈႁွမ်းပွင်ၵၼ် ယဝ်ႉၼႆၵေႃႈ ပဵၼ်ဢၼ်ဝႃႈ ပၢင်ပွႆးဝၼ်းၼၼ်ႉ လႆႈယၢတ်ႇၼမ်ႉၶႂၢမ်းတဝ်ႈယဝ်ႉ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 လိူၼ်တေမႃးၼႆႉၶႃႈၼေႃႈ။ ၸိူဝ်းၸႃးဢမ်ႇပႆႇလႆႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ။ ၸိူဝ်းၸႃးလႆႈႁူမ်ႈႁွမ်းပွင်ၵေႃႈ ၼႃႇမ ၸိုဝ်ႈသဵင် ဝုတ်ႉထု ငိုၼ်းၵေႃႈ တိုၵ်ႉလႆမႃးၼွင်းမႃး ႁဝ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင်လႆႈ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ၽူႈမီးဝူတ်ႉၵၢမ်ႇလီ ပႃႇရမီႇၽွၼ်းလီၵေႃႈ တၵ်းတေလႆႈသၢင်ႈဝႆႉ ၼႂ်းပၢၼ်ၵူၼ်း ၵွပ်ႈပိူဝ်ႈဝႃႈ တႃႇၼပႃႇရမီႇ ပေႃးႁဝ်းလူႇၵၢပ်ႇဢၢပ်ႇ ဢမ်ႇၸႂ်ႈၶိင်ႇ ဢမ်ႇၸႂ်ႈတီႈ ဢမ်ႇၸႂ်ႈယၢမ်းမၼ်းၵေႃႈ ပွင်ႇဝႃႈ မိူၼ်ၼင်ႇႁဝ်းလႆႈ ၵႂႃႇၸွႆႈထႅမ်ႁႂ်ႈပိူၼ်ႈလႆႈႁဵတ်းတၢင်းမိူၵ်ႈတၢင်းလိူင်ႇ။ ပေႃးႁဝ်းလူႇၵၢပ်ႇဢၢပ်ႇ ၺႃးၶိင်ႇၺႃးၶၢဝ်း ၺႃး တီႈမၼ်းပဵၼ်ၽွၼ်းလီ တေႃႇတူဝ်ႁဝ်းလႄႈ ၵူၼ်းဢမျႃးတင်းၼမ် ၼၼ်ႉယဝ်ႉ။ ၵမ်ၼၼ်ႉၵေႃႈ တေပဵၼ်ၽွၼ်းလီတေႃႇႁဝ်း ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ၊ ၵုသူဝ်ႇၵေႃႈ တၵ်းတေလႆႈၼမ်သေ ဢၵုသူဝ်ႇၵႂႃႇ ဝၼ်းတႃႇမိူဝ်းၼႃႈ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ဢဝ်ၵႂႃႇႁူမ်ႈႁွမ်းပွင်လႆႈ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ ဝၼ်းမိူဝ်ႈၼႆႉၵေႃႈ တေယွၼ်းၽတ်းႁေႃးၼေႃႈ မဵတ်ႉတႃႇ မင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင်ၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 13 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 7 မႂ်ႇ ၶိုၼ်ႈ 7 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇ မၼေႃးၵၢမ်ႇ တႃႇတီႈတေႁပ်ႉၶၢမ်ႇ မိူဝ်ႈၽုၵ်ႈ ၵႂႃႇၵၢၼ်ၵႂႃႇၵျွင်း ဝႆႈၽြႃး ႁပ်ႉၶၢမ်ႇ တူင်ႇသုင်သွင်ႇ ထၢပ်ႈထႅင်ႈ ပိၼ်ႇၸသီႇလ ႁႃႈပႃးၸွမ်းၵၼ်။ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းသိၼ်ဝၼ်းၽြႃး၊ မိူဝ်ႈၼႆႉပဵၼ်ဝၼ်းၽိတ်ႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းၶႃႈဢေႃႈ မိူဝ်ႈၼႆႉ။ ယဝ်ႉၵေႃႈ ပေႃးပဵၼ်လိူၼ် 7 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ ၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 7 ၸိူင်ႉၼင်ႇ တေၸႃႉပုၵ်းႁိူၼ်းမႂ်ႇၼႄႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး ၶႂၵ်ႉတွင်းမၢၵ်ႈမီး ၸီးပွႃးယေး တေၸႃႉႁဵတ်းႁႅၵ်ႈၵေႃႈယဝ်ႉ တေၸႃႉဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃးၵေႃႈယဝ်ႉ ၵဵဝ်ႇၸႃႉ တေၸႃႉဢွၵ်ႇၵႂႃႇၵႃႉမိူင်းၵႆၵေႃႈယဝ်ႉ ၸႃႉၸိူဝ်းၼႆႉၼေႃႈ။ တေသိုဝ်ႉပိတ်ႉၸေး တီႈမၼ်းမီးၵႃႈၶၼ် တၢၼ်ႇၽူဝ်းယႂ်ႇလူင် လိူၼ် 7 ၼႆႉ လႄႇၵၼ်ငိူင်ႉဝႄႈ ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ။ လိူၼ် 7 ပဵၼ်လိူၼ်ၵိၵ်ႈ ၶိူဝ်းတႆးႁဝ်းၵေႃႈ ဢမ်ႇလႄႇယူႇယဝ်ႉဝႃႈ တႃႇတီႈတေတႄႇၼႃႈႁိူၼ်း ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ။ ၵူၺ်းၼႃႇဝႃႈ ပီႈၼွင်ႉၵူၼ်းယူၼ်းၵူၼ်းမိူင်းတႄႉ ပိူၼ်ႈပဵၼ်လိူၼ်ၵဝ်ႈၶွင်ပိူၼ်ႈ ၽိင်ႈထုင်းတၢင်းႁၢင်ႈလီ ၵဵဝ်ႇလူၺ်ႈသႃႇသၼႃႇ ၵဵဝ်ႇလူၺ်ႈလွင်ႈယူႇၼႂ်းၵမ်ႇၽႃႇ လူၵ်ႈလေႃးၵီႇယ လေႃးၵုတ်ႉတရ ပိူၼ်ႈမီးတၢင်းၼမ်ဢေႃႈ။ ပေႃးပိူၼ်ႈပဵၼ်ပီႈၼွင်ႉၵူၼ်းယူၼ်း ပီႈၼွင်ႉၵူၼ်းမိူင်း ပီႈၼွင်ႉႁဝ်းၶႃႈၼေႃႈ ပိူၼ်ႈတေယုၵ်ႉယွင်ႈၽိူၼ်ၶူးဝႃႈ ပိူၼ်ႈတေလဵင်ႉ ဝိၺိၺ်ႇၽီတၢႆပူႇၼၢႆးပိူၼ်ႈဝႃႈ ၸႃႉၸိူဝ်းၼႆႉ ပိူၼ်ႈတေမီးပၢင်ပွႆး ယုၵ်ႉယွင်ႈတၢင်ႇၽိူၼ်ၶူး လဵင်ႉ သြႃႇသမႃးဝႃႈ ၸိူဝ်းၸႃႉပိူၼ်ႈပဵၼ်လၵ်းသမႃး မီးပၢၼ်ႇမီးၽိူၼ် ၸႃႉၸိူဝ်းၼႆႉ မၼ်းပဵၼ်ၽိင်ႈထုင်းတၢင်းႁၢင်ႈလီ လိူၼ်ၵဝ်ႈပိူၼ်ႈ။ ပိူၼ်ႈတေလဵင်ႉၽီၼမ်ႉ ၽီႁူၺ်ႈ ၽီလွႆ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ဢၼ်ၼၼ်ႉ ၸၢမ်ႇထုင်းၶွင်ပီႈၼွင်ႉၵူၼ်းယူၼ်း ပီႈၼွင်ႉၵူၼ်းမိူင်း။ ၵူၺ်းၼႃႇ ပီႈၼွင်ႉတႆးႁဝ်း ပဵၼ်လိူၼ် 7 ၼေႃႈ လိူၼ် 7 ၸိူဝ်ႉၶိူဝ်းတႆးႁဝ်းၶႃႈတႄႉ ပိူၼ်ႈတေလူႇၸဝ်ႈဝၢၼ်ႈၸဝ်ႈမိူင်း ၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်းသေလႄႈ ဝၢၼ်ႈပလိၵ်ႈ ၽတ်းၵမ်ႇၽဝႃႇ ၼႂ်းဝၢၼ်ႈၼႂ်းၼႃး ပိူၼ်ႈတေႁဵတ်းၶဵင်ႇ ပဵၼ်ယူႇၼႂ်းၵႄႈၵၢင်ဝၢၼ်ႈ ႁူဝ်ဝၢၼ်ႈႁၢင်ဝၢၼ်ႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ပိူၼ်ႈတေၽတ်းဢဝ်တၢင်းတီႈဢမ်ႇလီၼၼ်ႉ ယႃႇပေလႆႈမႃးၸမ် ႁိူၼ်းယေး ၵၢၼ်ၵျွင်း ၵူၼ်းၼႂ်းဝၢၼ်ႈၼႂ်းၼႃး ပိူၼ်ႈထိုင်ႁႂ်ႈမီးၽတ်းၵမ်ႇၽဝႃႇ ဝၢၼ်ႈပလိၵ်ႈ ဢွၼ်တၢင်းတီႈတေၶဝ်ႈဝႃႇ ႁဵတ်းၵၼ်ၼႂ်းလိူၼ် 7 ၼင်ႇႁိုဝ်ယူႇၵႂႃႇၵိၼ်ၵႂႃႇ ၼႂ်းဝႃႇ 3 လိူၼ် ၽွင်းယၢမ်းၶၢဝ်းႁိုဝ်ႉၶၢဝ်းၽူၼ် ၽေးၶဵၼ်ဢၼ်ႇတရႄႇ ၽေးၼမ်ႉၽေးၼႂ်း ၽေးၽိၼ်းၽေးၾႆး ၽေးမၢၵ်ႇပုမ်မၢၵ်ႇပွင်း ၵွင်မႅဝ်းမႅဝ်းထႃႈ ၼင်ႇႁိုဝ်ၵူၼ်းၼႂ်းဝၢၼ်ႈၼႂ်းၼႃး ယူႇၵႂႃႇၵိၼ်ၵႂႃႇ တေဢမ်ႇလႆႈႁူပ်ႉထူပ်းၽေးၶဵၼ် တေဢၼ်ႇတရႄႇလႄႈ တေဢမ်ႇလႆႈႁူပ်ႉထူပ်းတၢင်းလူႉသုမ်း။ ပူႇႁဝ်းၼၢႆးႁဝ်း ပိူၼ်ႈသိုပ်ႇသၢၼ်တိုဝ်းၵမ်ၵၼ်မႃး ၵျၢင်ႉၵမ်ၼပ်ႉယမ်ၸွမ်းၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ။ လိူၼ် 7 ၼႆႉၼေႃႈ ၽွမ်ႉၽဵင်ႇၽွမ်ႉႁူမ်ႈၶႃႈ လုၵ်ႈလၢင်းလုၵ်ႈလၢၼ်လႆႈယူႇၵေႃႈ ပႃးၵၼ်ၵႂႃႇၼေႃႈ တီႈသင်ႇၶရႁၢၼ်း ၽူႈယႂ်ႇၵူၼ်းလူင် မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁဵတ်းပၢင်ပွႆး ၽတ်းၵမ်ႇၽဝႃႇ ဝၢၼ်ႈပလိၵ်ႈ ၸႃႉၸိူဝ်းၼႆႉ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေဢဝ်မင်ႇၵလႃႇလီ မင်ႇၵလႃႇမျၢတ်ႈ မႃးၵႅတ်ႇၶႄႁႄႉၵင်ႈပၼ် ၵႃႇယတူဝ်ၶိင်း တင်းယိင်းလႄႈၸၢႆးသေလႄႈ ဢုၵ်ႉၸႃႇပိၵ်ႉၸေးႁိူၼ်းယေး လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈတႅၵ်ႇယၢႆႈယုင်ႈယၢႆႈ ၵူၼ်းၼႂ်းဝၢၼ်ႈၼႂ်းၼႃး တေဢမ်ႇလႆႈပၢႆႈပႅတ်ႈၵၼ် တေဢမ်ႇလႆႈပၢႆႈပႅတ်ႈႁိူၼ်းပႅတ်ႈယေးသေလႄႈ တေဢမ်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈပဵၼ်ႁၢင်ႈပဵၼ်မၢႆႈ ဢမ်ႇလႆႈတႅၵ်ႇယၢႆႈၵၼ်ၼေႃႈ။ ဢၼ်ၼႆႉၵေႃႈ ပဵၼ်ပုၼ်ႈၽွၼ်းလီၶႃႈ လိူၼ် 7 ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉတႄႉ တၢင်းတီႈဢမ်ႇလီၼၼ်ႉတႄႉ တူၵ်းယူႇတီႈၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ပူႇၵေႇပူႇၵၢင်ႉ ဢုၵ်ႉၵထ ၽူႈပဵၼ် ၽူႈဢွၼ်ႁူဝ် ထူဝ်းၼႃႈပဵၼ်ႁူဝ်ပူဝ်ႈ ဢမ်ႇလီတေၸႃႉဢွၵ်ႇတိုၵ်းဢွၵ်ႇယိုဝ်းၵေႃႈယဝ်ႉ လႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇၵေႃႈယဝ်ႉ လွင်ႈၼႆႉငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၽႂ်လႂ်လႃႇလီတိုဝ်ႉတၼ်းႁဵတ်းၵႂႃႇ ၵေႃႈပွင်ႇဝႃႈ ၵမ်ႈၵေႃႈၸပ်းယေႃးၵႃႇ ၵမ်ႈလူႉႁၢႆတၢႆပႅတ်ႈႁဝ်းဝႃႈ ၵမ်ႈၺႃးၽႃႉၽႃႇဝႃႈ ၵမ်ႈၵႂႃႇတူၵ်းၽင်ႁိုၵ်းၽင်ႁူၺ်ႈဝႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ဢမ်ႇတၢႆၵေႃႈ ၶၢၼ်ၸႂ်ၼႃႇ။ ၵဵဝ်ႇလူၺ်ႈလွင်ႈသိုဝ်ႉသတ်း မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၵဵဝ်ႇလူၺ်ႈလွင်ႈၵႂၢႆးၼေႃႈ မႃးၼင်ႇပၢတ်ႈၼိုင်ႈ ဢမ်ႇလီႁဵတ်း ၽႂ်လႂ်တေႁဵတ်းၵေႃႈ ဢမ်ႇလႆႈႁၢမ်ႈသီႈ။ မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ လွင်ႈၼႆႉလီငိူင်ႉဝႄႈၶႃႈဢေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ မိူဝ်ႈၼႆႉ လဵင်ႉၸဝ်ႈတီႈၸဝ်ႈတၢင်းၼႆႉ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တၢင်းႁိုင် ပိုင်ႈသႂ်ႇၽႃႉတီႈသႅင်ႇ ၶီႈတူၵ်းသႂ်ႇၼင်ႇပၢတ်ႈ 2 ၼင်ႇပၢတ်ႈၵူပ်ႉၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈ 11 ၸိုဝ်ႈဝႃႈ မႁတ်ႉထၼေႃးယၢမ်း ယၢမ်းပဵၼ်မင်ႇၵလႃႇတႃႇတေၸႃႉ လူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၶႅမ်ႉလီၼႃႇဢေႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၼႂ်းဝၼ်းမိူဝ်ႈၼႆႉ ယဝ်ႉၵေႃႈ လွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႈ လႆႈလီထူၼ်ႈၶႃႈ။ ၸိူဝ်းၸႃႉ ႁဝ်းတေဢဝ်ၵိင်ႇဢဝ်ၵၢၼ်ႈ တေၽုၵ်ႇတေသွမ်ႈ ၼႂ်းႁႆႈၼႂ်းသူၼ် ၼႂ်းတိုၵ်းၼႂ်းလွၵ်း ယႃႇပေလိုမ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းႁႆႈၼႂ်းသူၼ် ၼႂ်းတိုၵ်းၼႂ်းလွၵ်း တႃႇသေႇ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈထႅင်ႈ 16 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတဵမ်ဝၼ်းလူၼ်ႉၶႃႈဢေႃႈ။ မႅတ်ႈၼမ်ႉတွၼ်း တီႈပဵၼ်မင်ႇၵလႃႇ တီႈႁဝ်းလႆႈသူးတွင်းတိူင်း တေၸဵဝ်းလႆႈတဵမ်တေႃႇပေႃးလူၼ်ႉၶႃႈ။ ပၢႆပေႃးပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး ႁႂ်ႈမီး ႁႂ်ႈပဵၼ် ႁႂ်ႈၵတ်း ႁႂ်ႈယဵၼ် ႁႂ်ႈလီသေဢွၼ်တၢင်းသေၵဝ်ႇ သူးတွင်းတိူင်း တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉဢေႃႈ။ ပဵၼ်ဝၼ်းဢႃႇၼႃႇယႂ်ႇၶႃႈ။ ဢႃႇၼႃႇၵၢၼ်ဢုပ်ႉပိူင်ႇၶွင်ႁဝ်း ဢုပ်ႉပိူင်ႇတူဝ်ၸဝ်ႈၵဝ်ႇလႆႈ ဢုပ်ႉပိူင်ႇၼႃႈႁိူၼ်းတႃယေး ၼႃႈၵၢၼ်ၼႃႈငၢၼ်း ၼႃႈဝၢၼ်ႈၼႃႈမိူင်းလႆႈ သူးတွင်းတိူင်းၶႃႈ။ ၵူၼ်းတေမီးဢႃႇၼႃႇဢုပ်ႉပိူင်ႇယဝ်ႉ ၶိုၼ်ႈယႂ်ႇမၢၵ်ႈမီး မၼ်ႈၵိုမ်းၵႂႃႇၼႃႈ တူဝ်ႈတွၼ်းၵႂႃႇၼႃႈ မၼ်းယူႇတီႈဝႃႇသၼႃႇပႃႇရမီႇ ပၢၼ်ပဵၼ်ၵူၼ်းလူး ပီႈၼွင်ႉႁဝ်းၶႃႈၼေႃႈ။ သူးတွင်းတိူင်းသေလႄႈ ပေႃးပႃႇရမီႇႁဝ်း ႁိူဝ်ႈႁိူင်းပိူင်းသႂ် တႃႇႁဝ်းတေဢုပ်ႉပိူင်ႇတူဝ်ႁဝ်း ဢုပ်ႉပိူင်ႇၼႃႈႁိူၼ်းႁဝ်း ႁူႉၸၵ်းမေႃႁၢမ်ႈမေႃသီႈ ႁူႉၸၵ်းမေႃသေႃႇသူၼ်းပၼ် ႁႂ်ႈၸႂ်ႁဝ်းမီးတၢင်းႁတ်းႁၢၼ် ၼၼ်ႉယဝ်ႉ ပိူၼ်ႈႁွင်ႉဝႃႈ ၽူႈမီးဢႃႇၼႃႇဝႃႇသၼႃႇပႃႇရမီႇ တီႈႁိူဝ်ႈႁိူင်းပိူင်းသႂ် တေပႃးဢဝ်တူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ၼႃႈဝၢၼ်ႈပီႈၼွင်ႉႁဝ်း ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လႆႈလီၶႃႈ။ ပၢႆပေႃးဝၼ်းမိူဝ်ႈၼႆႉ ပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉလီၼႃႇ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ မိူဝ်ႈၼႆႉ ၶႅမ်ႉလီၼႃႇ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်ႇသဝ်း ၼႂ်းဝဵင်းၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႄႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၶႃႈ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႄႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း ယုၵ်ႉတူဝ်ယေႃႈၶိင်း တင်းယိင်းလႄႈၸၢႆး ပႃးၵၼ်မႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ တၢင်းၼိူဝ်လွႆဢိၼ်းထၼူၼ်း တၢင်းၸွမ်တွင်း သၼ်ပႃႇတွင်း မႄႈဝၢင်း ပူႇၸေႃႇၵူဝ်းၵွႆႇ ၶွင်တႄႉတႄႉ ၶွင်မီးၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈၼေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသီးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သႂ် 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးပူႇၸေႃႇႁူမ်ႈႁွမ်းပွင်လႆႈ ၶွင်တႄႉတႄႉ ၼႂ်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉၶႃႈ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်း မႄႈလိမ်း မႄႈတႅင်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းၸၼေႇ ဝၼ်းသဝ် တီႈ 15 တႃႇတီႈတေၽႆးၸပ်းတဵၼ်းတႆႈ ၼႂ်းဝၼ်းလိူၼ် 7 မူၼ်း လိူၼ် 7 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ၺႃးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 ၼႂ်းလိူၼ်ႁူၺ်ႇတီႈ 6 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလိူၼ်မူၼ်း ယႃႇပေလႆႈၵၢတ်ႇလႆႈၵျႃး တႃႇတီႈတေထွင်ႈပိူင်းပၼ် ၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း ပိင်ႇၺႃႇၺၢၼ်ႇ တေႁိူင်းပိူင်းသႂ် ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇသႅင် ၽႆးတေၼၢင်းၽိူၵ်ႇဢၢင်ႇၶၢဝ် ထွင်ႈပိူင်းပၼ်ႁဝ်း ႁူပ်ႉထူပ်းထိုင်ၺႃး ဝၼ်းလိူၼ်မူၼ်း ပၢၼ်ပဵၼ်ၵူၼ်းႁဝ်း ဝူၼ်ႉ ႁဝ်းတေဝူၼ်ႉလႆႈတၢင်းတီႈလီ၊ ႁဵတ်း ႁဝ်းတေႁဵတ်းလႆႈတၢင်းတီႈလီ၊ လၢတ်ႈ ႁဝ်းလၢတ်ႈလႆႈၼႂ်းတၢင်းတီႈလီ၊ တၢင်းၶီႈႁဝ်းတေဢေႇ တၢင်းတီႈတၢင်းတၢင်ႇ တီႈၼင်ႈတီႈၵွၼ်း တီႈၼွၼ်းတီႈၵိၼ် တီႈယူႇတီႈသဝ်း ပၢၼ်ၵူၼ်းႁဝ်း တေလႆႈလီသေဢွၼ်တၢင်းသေၵဝ်ႇ ၵွပ်ႈပိူဝ်ႈဝႃႈ သၢႆမႁႃႇမဵတ်ႉတႃႇ ၵမ်ႉထွၵ်ႈလူလွမ်လုမ်းလႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၶိူဝ်းတႆးႁဝ်းၶႃႈ ထိုင်ၼပ်ႉယမ်လိူၼ်မႂ်ႇ ထိုင်လႆႈမီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း။ လိူၼ်မူၼ်းမႃး ႁဝ်းၶႃႈ တိုၵ်ႉၵၢဝ်ႇဢဝ်လွင်ႈလီလီ မႃးသွင်ႇသႂ်ႇဝႆႉ ၼႂ်းၵႃႇယ ဝၸီႇ မၼေႃးၵၢမ်ႇ ႁၢင်ႈၽၢင်တူဝ်ၶိင်း ၶွင်ၽႂ်မၼ်း။ ပေႃးၸိူင်ႉၼင်ႇၼၼ် လိူၼ်ၸဵတ်းမူၼ်း ယႃႇပေလႆႈၵၢတ်ႇလႆႈၵျႃး ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ ၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ၵၼ်တေႃႇတေႃႇၶႃႈ။ ၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ၶၢမ်ႈမႃးၼႃႈၽၢႆႇတၢင်းဢွၵ်ႇ မႃးၺႃးတၢင်းၽႄ ၽႆးၶဵဝ်ၽႆးလႅင် ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပေႃးတၢင်းၶျႆးပရႃႇၵၢၼ် မိူင်းၽၢင်ၵေႃႈ ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ မီးဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၼ်းမိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်ႉၸၢတ်ႈပီႈၼွင်ႉႁဝ်းၶႃႈ တေသိုပ်ႇပလႃးၵႃႈၶီႇၵၼ် ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ တႆးၵေႃႉတႆးသေႇ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေႇလီတေႃႇၵၼ်ၼႄႇ။ ၶဝ်ပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်းၼႆၵေႃႈ သီႇလူတ်ႉလႃႉၵႃႈၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိူၵ်ႈပႅၵ်ႉ ႁဵတ်းဢၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၼႂ်းဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၵူၺ်းၼႃႇဝႃႈ ပေႃးႁႂ်ႈဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇႁဝ်းၶႃႈၼၼ်ႉ တူဝ်ႈတွၼ်း မၢၵ်ႈမီးလီပဵၼ် ၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ လႄႉၵၼ်သုင်းသွင်ၸႂ် သီသွမ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်ၼမ်ၵိုၼ်းလႆႈ လႄႉၵၼ်သုင်းသွင်ၸႂ် သီလႅင် သီပိူင်မၢၵ်ႇၸွၵ်း သီၶမ်း ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ၸႂ် သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ဢၼ်ၼႆႉ ၼၢမ်ႇၵၢမ်ႇၵျူဝ်ႇၸတႃႇ ၵူၼ်းဝၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ် ၽိတ်ႈပၢင်မိူဝ်းဝႆႈပၼ်ယဝ်ႉၵေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း၊ လုၵ်ႉမႄႈတႅင်ၵႂႃႇၵဵင်းလၢဝ် ၽၢႆႇသၢႆႉမိုဝ်း ၸပ်းတၢင်းလူင်ၼႆႉၶႃႈၼေႃႈ။ တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇဢေႃႈ။ တၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ တၢင်းပဵင်းလူင်လၵ်းတႅင်ႇၵေႃႈ တီႈသႅင်ႇၸိၼ်းၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းၼႂ်းဝဵင်း ဝဵင်းႁႅင်း ပၢင်ပေႃႇၵွင်းလူမ်း ၸႃႉၸိူဝ်းၼႆႉၼေႃႈ မႃးပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉ ပဵၼ်ၽူႈမီးဝူတ်ႉၵၢမ်ႇလီၼႆလႄႈ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ဢမ်ႇလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းလႃး ဝၼ်းၸၼ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉလွႆဝႃးဝီး ပီႈၼွင်ႉမႄႈသူၺ် ပွင်ႇၸႂ်လီၶႃႈ။ ပိူၼ်ႈၼပ်ႉယမ်ႁူပ်ႉထူပ်းထိုၵ်ႇၺႃးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၼေႃႈ။ တၢင်းမႄႈသူၺ် ႁူမ်ႈႁွမ်းပွင်လႄႈ ပုၵ်ႈၸေႃႇ ၵူဝ်း ၵူႈၵၢႆႇၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃႇ တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ပီႈၸေးၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ်ၶႃႈ၊ ႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၶႃႈ၊ ပႂ်ႉထႃႈထွမ်ႇငိၼ်းၸိုဝ်ႈၸဝ်ႈတႃႇၼယူႇဢေႃႈ။ လႆႈၶႃႈ ၵမ်းတေမႃး လူႇၽတ်းႁေႃးမဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင်ၶႃႈ။ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ မိူဝ်ႈၵႆႈ ၸၢႆးပၢၼ်သႅင် ယွၼ်းႁၵ်ႉၼၢင်းၶႃႈ။ ယဝ်ႉ ၼၢင်းယိင်းပိူၼ်ႈ တေတွပ်ႇဝႃႈၼင်ႇႁိုဝ် ဢူဝ်း ၵူဝ်သူပ်းလၢတ်ႈ ၸႂ်ဢမ်ႇၸွမ်းဝႃႈ ပီႈၼွင်ႉႁဝ်းၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸူမ်းတႄႉတႄႉၶႃႈ။ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ၵူဝ်သူပ်းလၢတ်ႈၸႂ်ဢမ်ႇၸွမ်းၶႃႈ။ ပၢၼ်ပဵၼ်ၼၢင်းယိင်း ၸိူဝ်းၸႃႉပိူၼ်ႈႁၵ်ႉႁၢင်ႈၽၢင် တၢင်းပဵၼ်ယူႇၼၢင်းယိင်း ပိူၼ်ႈၵေႃႈဢမ်ႇၵိုင်ႉၵၢင်ႉယုမ်ႇၶႃႈ။ ပိူၼ်ႈပွင်ႇၸႅင်ႈလႅင်း မီးပိင်ႇၺႃႇၺၢၼ်ႇသေလႄႈ ၵွပ်ႈပိူဝ်ႈဝႃႈ လိၼ်ႉၶွင်ၵူၼ်းမၼ်းမီးလုပ်ႈလူး ပီႈၼွင်ႉႁဝ်းၶႃႈၼေႃႈ။ မၼ်းမီးလုပ်ႈ မၼ်းပဵၼ်လႅၼ် မွင်ပွၵ်ႈၼႆၵေႃႈ မၼ်းၵေႃႈၵႆႉပႅတ်ႉၵႆႉလႅၼ်တေႃႇႁဝ်းသေလႄႈ ၼင်ႇၵႂၢမ်းပူႇႁဝ်းၼၢႆးႁဝ်း ပိူၼ်ႈလၢတ်ႈယူႇတႃႇသေႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ငဝ်းမႆႉယႂ်ႇမႆႉလူင်ၼၼ်ႉ မၼ်းမီးၽီၶႃႈ။ ၵူၼ်းႁၢင်ႈလီၵေႃႈ တၵ်းတေလႆႈမီးၸဝ်ႈ ၸဝ်ႈမၼ်းလိူင်ႇၼႃႇ ၵူၼ်းႁၢင်ႈလီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပၢႆးမွၼ်းတၢင်းႁၢင်ႈလီၶိူဝ်းတႆး ၼမ်ႉၵႂၢမ်းပုၵ်ႉၼႆႉၵေႃႈ ယူႇၼႂ်းၶႅပ်းၶူၺ်ႈ ဢဵၼ်ႁႅင်းမူတ်းလႅင်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႄႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းလိူၼ် 7 မႂ်ႇ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၵေႃႈ ဝၼ်းမိူဝ်ႈၼႆႉၵေႃႈ ဢွၵ်ႇၵၼ်တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တေသိုဝ်ႉလႆႈထႅင်ႈ ဝၼ်းၸၼေႇ ဝၼ်းသဝ် တီႈ 15၊ ဝၼ်းပုတ်ႉတႁူး ဝၼ်းပုတ်ႉ တီႈ 19၊ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈပႃး၊ ၵျႃႇသပတေး ဝၼ်းၽတ်း တီႈ 20၊ ယဝ်ႉၵေႃႈ လိူၼ် 7 မူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21။ ၸႃႉၸိူဝ်းၼႆႉ သိုဝ်ႉလူတ်ႉလႃးၵႃးၶီႇ လူင်းၼႃႈၵၢၼ်မႂ်ႇ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၶၢႆႉတီႈယူႇတီႈၵိၼ်ၵေႃႈ မီးဝၼ်းတီႈ 15 ၸၼေႇ သဝ် တီႈ 15၊ ပုတ်ႉတႁူး ဝၼ်းပုတ်ႉ တီႈ 19၊ ၵျႃႇသပတေး ဝၼ်းၽတ်း တီႈ 20 ၶႃႈ။ ၼႆႉ ၶၢႆႉတီႈယူႇတီႈၵိၼ်ၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉတၢင်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈၼေႃႈ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တေၵႂႃႇပုၵ်ႈၸေႃႇၵၼ်လႄႈ ႁူမ်ႈႁွမ်းပွင်လႆႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ၵႂႃႇပုၵ်ႈၸေႃႇတီႈ လဵၼ်ႇႁႃႈၸၵ်းသၢၼ်ၶႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ။ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်ႉ ၶၢႆပဵတ်ႉၶၢႆၵူၺ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၼႆၵေႃႈ ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၶႃႈဢေႃႈ။ ပေႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်းတႄႉ လဵင်ႉလႆႈၵိုတ်း 2 ဝၼ်းၵူၺ်းၶႃႈ ၼႂ်းလိူၼ် 7 မႂ်ႇ မီးဝၼ်းၸၼေႇ ဝၼ်းသဝ် တီႈ 15၊ ၵျႃႇသပတေး ဝၼ်းၽတ်း တီႈ 20 သွင်လုၵ်ႈဝၼ်းၼႆႉၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း ၼွၵ်ႈဝႃႈၼင်ႇၼႆ လဵင်ႉၶွင်လိပ်းၶွင်ၶဵဝ် လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ၼႃႇမ ၸိုဝ်ႈသဵင် ဝတ်ႉထုငိုၼ်း တိုၵ်ႉလႆမႃးၼွင်းမႃး ႁူမ်ႈႁွမ်းပွင်ၵေႃႈ တၼ်းလႆႈယူႇၶႃႈ ပီႈၼွင်ႉႁဝ်းၶႃႈ။ ၶုၵ်းၸႂ်လႆႈ ၶႆႈၸႂ်ထိုင်ၼေႃႈ။ ဢၼုမေႃးတၼႃႇ သႃႇထု ၸွမ်းပီႈၸၢႆးတွင် ၼၢင်းဢႅၼ်ႇ ယဝ်ႉၵေႃႈ ပေႃႈတီႉ မႄႈၼၢင်းဢိင်း ၼၢင်းၼီ ၼၢင်းမူၺ် ယဝ်ႉၵေႃႈ ၼၢႆးဢူမ် ၼွင်ႉဢွမ်သိၼ် ၼွင်ႉသိဝ်ၶႃႈ ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈ။ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 200 ဝၢတ်ႇ တႃႇဝုၼ်ႇပုၼ်ႈၽွၼ်း လူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး ၽူႈမီးၵုင်ႇမီးမုၼ်လႄႈ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႈႁဵတ်းဝူတ်ႈႁဵတ်းၵၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီဢၼ်ၼႆႉသေလႄႈ လႆႈၽိတ်းပိူင်ႈႁိူင်းၵိူင်းတေႃႇၵၼ် ဢမ်ႇဝႃႈၸၢတ်ႈလႂ်ပၢၼ်လႂ်သေတႃႉၼႆၵေႃႈ ပေႃးလႆႈပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်း ၽႃႇပၼ်ၵၼ်ယဝ်ႉၵေႃႈ သွင်ပႃႈသွင်ၽၢႆႇ ႁႂ်ႈလႆႈယူႇလီမၢၵ်ႈမီးၵၼ် ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေၵမ်းၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ဢၼုမေႃးတၼႃႇ သႃႇထုၸွမ်း ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းယဵၼ် ယဝ်ႉၵေႃႈ ၼၢင်းထွၼ်းၼႆႉၶႃႈယဝ်ႉ ပေႃးၶႃႈႁဝ်းၽိတ်းၵၼ်တေႃႇတေႃႇၶႃႈၼေႃႈ။ ဢၼ်ၼႆႉၵေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်းၶႃႈ ပီႈၼွင်ႉႁဝ်းၶႃႈ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇပဵၼ်ဝတ်ႉထုငိုၼ်းမႃးထႅင်ႈ 202 ၶၼ် 8 ပျႃး 228 ဝၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ် ၸၢမ်ႇထွၼ်းၼႆႉၶႃႈယဝ်ႉၼေႃႈ ပိူၼ်ႈတႅမ်ႈလိၵ်ႈမိူၼ်ၼင်ႇၵႅမ်ၽူႈမၢႆၼႆႉ ပီႈၼွင်ႉႁဝ်းၶႃႈၼေႃႈ။ တူဝ်လိၵ်ႈထႆးၶႃႈ။ ဢၼုမေႃးတၼႃႇ သႃႇထုၶႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ပီႈၸၢႆးၵႃႇလိင်ႇ ၼၢင်းယွၼ်း ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် ဝဵင်းၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ၵဝ်ႈၶၼ် ႁူၵ်းပျႃး 96 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၼေႃႈ။ တႅမ်ႈၼႃႇမ ၸိုဝ်ႈသဵင် သႂ်ႇတီႈၼႃႈထူင်ၼႃႈထွင်း ႁူမ်ႈႁွမ်းပွင်လႆႈ ပိၵ်ႉႁႂ်ႈလီလီ သူးတွင်းတိူင်ႇ တေႃႇၼႃႈၶဵင်ႇၽြႃးၵျူဝ်းၸႃး ဢဝ်မႃးႁူမ်ႈႁွမ်းပွင် တီႈႁဝ်းၶႃႈ ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ သႂ်ႇမၢႆၽူင်းမႃးပႃးၵေႃႈ သမ်ႉၶႅၼ်းလီၶႃႈ ဢၼ်လႂ် ၵူဝ်ဝႃႈ ဝတ်ႉထုငိုၼ်း တူၵ်းႁူင်တူၵ်းႁၢႆတီႈလႂ် ႁဝ်းတေလႆႈတိူင်ႇပၢင်ဢုပ်ႇဢူဝ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႅမ်ႈပဵၼ်လိၵ်ႈထႆးလႆႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇလႆႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပီႇၸေး ဝတ်ႉထုငိုၼ်း ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵေႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၵေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃ ၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႇယုၼ်ႇ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ၵႂႃႇပူႇၸေႃႇႁူမ်ႈႁွမ်းပွင်လႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တၢင်းဝဵင်းၶုၼ်ယူမ်းၵေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင်လႆႈ ပူႇၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင်ၸၢႆးဢွင်ႇၶမ်းၶႃႈၼေႃႈ။ ၸိုဝ်ႈၼမ်ႉၵႂၢမ်းဝႃႈ သၢဝ်ၼမ်ႉမၢဝ်း မၢဝ်ႇၼမ်ႉၶူင်းၶႃႈ။ ပိူၼ်ႈသၢဝ်ၼမ်ႉမၢဝ်း ႁၢင်ႈလီတၢၼ်ႇလႂ် မၢဝ်ႇၼမ်ႉၶူင်း လဝ်ႈတၢၼ်ႇလႂ် ထွမ်ႇယိၼ်းၸွမ်းၵၼ်ၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ တူၺ်းၸၢင်ႈလႃႈ ပီႈမူၼ်ႈသေၸႂ် မိူင်းတႆးႁဝ်း လွႆသၢင်ႈလူင်လဵပ်ႈဝႆႉ ၼမ်ႉၶွင်မိူင်းတႆး လႆႈၵူႈမိူဝ်ႈၵူႈယၢမ်းယၢမ်း ၼႂ်းတွင်ႉလွၵ်းၶွင်ႁဝ်းယူႇဝႆႉ ၵႆႈႁိမ်းလႆႈဢၢပ်ႇလီလႆႈၵတ်းယဵၼ် မိူင်းတႆးႁဝ်း ႁွပ်ႈယူႇသၢႆၼမ်ႉမၢဝ်း လုၵ်ႈတၢင်းလႂ်ၵေႃႈ တေမုင်ႈၵႂႃႇၼႂ်းၸၼ်ႉလုၵ်ႈၶိူဝ်းၼႆႉ ၼွင်ႉသၢဝ်တႆးမၢဝ်း ႁူဝ်ၸႂ်တၢႆ သၢဝ်မၢဝ်း လႂ်ၶႃႈ မၢဝ်းၼမ်ႉၶူင်း ဢၼ်ၼၼ်ႉ သင်ဝႃႈၼၼ် ၶႄႇၶႂ်ႈယွၼ်းၶႂ်ႈပွင်ၵႂႃႇ ၼမ်ႉမၢဝ်းသႂ် ဢၼ်ၶႂ်ႈတေႃႇၼၼ်ႉၶဝ်မႄႈ။ တူၺ်းၸၢင်ႈလႂ် ပီႈမူၼ်ႈသေၸႂ် မိူင်းတႆးႁဝ်း လွႆသၢင်ႈလူင်လဵပ်ႈဝႆႉ ၼမ်ႉၶွင်မိူင်းတႆး လႆႈၵူႈမိူဝ်ႈယၢမ်းယၢမ်း ၼႂ်းတွင်ႉလွၵ်းၶွင်ႁဝ်းယူႇဝႆႉ ၵႆႈႁိမ်းလႆႈဢၢပ်ႇလီလႆႈၵတ်းယဵၼ် မိူင်းတႆးႁဝ်း ႁွပ်ႈယူႇသၢႆၼမ်ႉမၢဝ်း လုၵ်ႈတၢင်းလႂ်ၵေႃႈ တေမုင်ႈၵႂႃႇၼႂ်းၸၼ်ႉလုၵ်ႈၶိူဝ်းၼႆႉ ၼွင်ႉသၢဝ်တႆးမၢဝ်း ႁူဝ်ၸႂ်တၢႆ သၢဝ်မၢဝ်း လႂ်ၶႃႈ မၢဝ်းၼမ်ႉၶူင်း ဢၼ်ၼၼ်ႉ သင်ဝႃႈၼၼ် ၶႂ်ႈယွၼ်း ၵေႃႈၼမ်ၶူင်ဢိူၺ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ၵုသူဝ်ႇဢၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵႃႇထႃႇတႄႉတႄႉ ၵႃႇထႃႇတူဝ်ထႅမ် တုၵ်ႉယုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်ပဝ်ႇ ၵႃႇထႃႇသၢင်ႈၸႂ်ပၼ်ယဝ်ႉၼႆၵေႃႈ လႆႈၼပ်ႉယမ်ပုၵ်ႉၸေႃႇၵူဝ်းၵႂၢႆးဝိၼ်ဝၢႆး ၼပ်ႉယမ်ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၽိတ်းပၢင်း ပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵႂၢႆးတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းတိူင်ႇသေၵမ်းၶႃႈ ပီႈၼွင်ႉဝဵင်းလမ်းပၢင်းၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း ပုၵ်ႉၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶွင်တႄႉတႄႉ လႆႈတီႈသႅင်ႇမီးပႃႇမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ ပႆမႃးတၢင်းၼိူဝ်ၼၼ်ႉ ဢိတ်းလဵဝ်ၶႃႈ ပေႃးၺႃးၵဵတ်ႉၵႃးယဝ်ႉၼေႃႈ။ ယဝ်ႉၵေႃႈ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈဢေႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရႃႇမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 14 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ ပီႈၼွင်ႉထႆးႁဝ်းၶႃႈ တေပဵၼ်လိူၼ် 7 မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ မိူဝ်ႈၽုၵ်ႈ တေလႆႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁပ်ႉၶၢမ်ႇတုင်းသုင်းသွင်ထၢပ်ႈ ထႅင်ႈဢဝ်ပိၼ်ႇၸသီႇလႁႃႈပႃး ၸွမ်းၵၼ်ၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ယူႇတီႈၸႄႈတွၼ်ႈၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႉၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင်လႆႈ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ႁိမ်းၽၵ်းတူဝၢင်းၵျွင်းၼႆႉၼေႃႈ တီႈၵျွင်းဝတ်ႉၽြႃးသိင်ၶႃႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ မိူဝ်ႈၽုၵ်ႈပဵၼ်ဝၼ်းတူၵ်းလိုၼ်း ဢမ်ႇလီတႄႇၸႃႉဢွၵ်ႇၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်း တၢင်းဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း တေလႆႈလူႉလႆႈသုမ်းၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈၼၼ်ႉ ၽီၵိၼ်ၸၢင်ႉပႃး ဢမ်ႇလီတႄႇၸႃႉသိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ဢမျၢတ်ႈၼမ်ႉတွၼ်း မီးမွၵ်ႈ 70-80 ၵေႃႈ ၶိင်ႇၼႃႇလီႇ ၵွင်မွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 12 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်း ၵဵၼ်ၽေးၶဵၼ်ၽၢၼ် ဝၢၼ်ႈယၢၼ်မိူင်း ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႇ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်ႉၶူဝ်းၵုၼ်ႇမႂ်ႇ ၶူဝ်းၵုၼ်ႇဢၼ်လႂ် မၼ်းလႆႈၶၢႆဢဝ်တူင်ႉဢဝ်ၼိုင်ၶႃႈ။ လွင်ႈၽုၵ်ႇသွမ်း ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈၼေႃႈ။ ပေႃႈလဵင်ႉၶဝ်ၶႄႇၶဝ်ၵၢပ်ႈၵၼ်ၶႃႈ မိူဝ်ႈၽုၵ်ႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း ပႃးတေသႂ်ႇၽုၼ်သႂ်ႇပုၺ် လူလမ်လုမ်းလႃး မၢၵ်ႇၶေႃးလိင်းလမ်းယႆး ပေႃႈလဵင်ႉလမ်းပုၼ်း မႄႈလဵင်ႉတၢင်းမိူင်းပၢဝ်ႉၼေႃႈ။ ပီပူၼ်ႉမႃးလႆႈ 500,000 ပၢႆၵေႃႈမီး ပဵၼ်လၢၼ်ႉၵေႃႈမီး ၸူမ်းၸွမ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉလူး။ မိူဝ်ႈၽုၵ်ႈပဵၼ်ဝၼ်းမႁႃႇသလေႃးၵ ထႆႇထုၵ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး တႄႇၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လွင်ႈၼႆႉလႆႈလီၶႃႈ။ ၵူၺ်းၼႃႇဝႃႈ တႃႇတီႈတေၽၢႆးၸပ်းတဵၼ်းတႂ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ယွၼ်းႁႂ်ႈလႆႈပဵၼ်ဝၼ်းၸၼေႇ ဝၼ်းသဝ် တီႈ 15 ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ဢဝ်လႅမ်ၸဵပ်းၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တေဝဵၵ်ႈတေၸွၼ်ႉ တေယႃႉတေထူမ်ၼႃးလိၼ်ၵေႃႈ ယွၼ်းပဵၼ်ဝၼ်းၸၼေႇ ဝၼ်းသဝ် တီႈ 15 လဵင်ႉၸဝ်ႈတီႈၸဝ်ႈတၢင်းၵေႃႈ လႆႈလီၼႃႇၶႃႈ။ ပီႈၼွင်ႉမိူင်းတႆးၶႃႈဢေႃႈၼေႃႈ မိူဝ်ႈတွင်ႇၵျီး လွႆလႅမ် ပၢင်လူင် ဝတ်ႉႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႉ လၢႆးၶႃႈ မိူင်းၵိုင်ၶႃႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်း ပုၵ်ႉၸေႃႇ ၵူဝ်းၵႆႇ ၶွင်တႄႉတႄႉ လႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ ၼႂ်းပုင်ႇပႃႇၶႅမ်ၼေႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ႁူမ်ႈႁွမ်းပွင် ပုၵ်ႉၸေႃႇလႆႈ တီႈတၢင်ႉယၢၼ်းဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီ တၢင်းမၢၵ်ႈမီးသေလႄႈ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဝၵ်ႉပၢၵ်ႇသၢႆႉႁႂ်ႈမႃး ဝၵ်ႉပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢိူင်ႇၼၢင်းၸၢႆးမီးၼမ်ႉ ၶဝ်ႈတၢင်းတိုၵ်းယၢဝ်းၵႆ ၸွင်ႇၼၢင်းမွင်းပႂ်ႉယူႇထႃႈၸႂ်။ ၸၢႆးဢိူၺ်း ၼၢင်းႁူႉထိုင် ၶိူဝ်းတႆးတိုၵ်ႉတူၵ်းၽၢၼ် ႁႂ်ႈသူလႆႈၵႂႃႇမူၼ်ႈသိူဝ်း ၼၢင်းတေမွင်းပႂ်ႉသႂ်ႇယူႇ။ ၼၢင်းဢိူၺ်း ၸၢႆးၸူမ်းၸိူဝ်း ၸၢႆးဢိူၺ်း ၼၢင်းႁၢင်ႈသူ ၵွပ်ႈၼႆ ၼၢင်းမွင်းယူႇၶႃႈၸၢႆး။ ယၢမ်းၸၢႆးတူၵ်းမိူင်းၵႆ ၽွင်းယၢမ်းတိုၵ်ႉၶတ်းၸႂ် ႁႂ်ႈသူလႆႈပူၼ်ႉၽေးယၢပ်ႇၶၢၼ်ၸႂ် ၼၢင်းတေယွၼ်းသူဝႆႈပၼ်။